မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 17 2 လိူၼ် 2023 ၶႃႈၶဝ်မႃးမီးဝႆႉတီႈ လႃးလူင်လွႆမွၵ်ႇၶဝ်ႈ ဝဵင်းလႃႈသဵဝ်ႈၶႃႈ။ မႃးရီႇဝိဝ်းၼႄ သူဝ်ႇလႃႇ 5 ၵီႇလူဝ်ႇ ဢၼ်လႆႈႁၢင်ႈ မႃးႁၢင်ႈႁႅၼ်းဝႆႉ တီႈၼႆႈၶႃႈ တီႈၽြႃးလူင်လွႆမွၵ်ႇၶဝ်ႈ ဝဵင်းလႃႈသဵဝ်ႈၶႃႈၼေႃႈ။ ၼႆႉၶႃႈ ၶႅင်ႇသူဝ်ႇလႃႇဝႆႉတီႈၼႆႈ ယဝ်ႉၵေႃႈ ဢဝ်ၶဝ်ႈမႃးၼႂ်းႁွင်ႈလုမ်းၶႃႈၼႃႇ ဝႆႉၼၼ်ႉၼႃႇ ၸၢၵ်ႈမီးၼၼ်ႉၼႃႇ ဝႆႉၼႆႉၶႃႈ။ ၼႆႉပဵၼ်ၶႅင်ႇၵတ်းယဵၼ်ၼႆႉ ဢဝ်ဝႆႉထၢမ်တႂ်ႈဝႆႉ။ ၶႅင်ႇသူဝ်ႇလႃႇမၼ်း 6 ၶႅပ်းၶႃႈၼေႃႈ။ 540 ဝၢတ်ႉ 6 ၶႅပ်း ၶွင်ၸိင်းၵူဝ်ႇၶႃႈ။ သုင်ထူၼ်ႈၶႃႈ။ တႂ်ႈၼႆႉ ဝႆႉၵႃးၵေႃႈလႆႈၶႃႈ ၼႂ်းႁူဝ်မွၵ်ႇၶႃႈ ၼႆႉတႄႉ။ ၼႆႉၶႃႈ ၶိူင်ႈမၼ်း ဢဝ်ဝႆႉၼႂ်းၵျွင်းၵတ်းယဵၼ် ထၢမ်တႂ်ႈၶႃႈၼေႃႈ။ ဢၼ်ၼႆႉ PT NMC သွင်လုၵ်ႈၶႃႈၼေႃႈ။ 280 ဢႅမ်ႇ။ ၼႆႉ လုၵ်ႉတီႈ PT ၶဝ်ႈၵႂႃႇၼႂ်း ဢိၼ်ႇဝႃႇတိူဝ်ႇ တူဝ်ၼႆႉပဵၼ်ၶွင် သၼ်ႇတီႇ ၶႃႈၼေႃႈ။ 5 ၵီႇလူဝ်ႇ။ ဢၼ်ၼႆႉ ၶၼၢတ်ႇၶိူင်ႈလႆႈၶႃႈၼေႃႈ။ ပေႃးသိုဝ်ႉမႃးထႅင်ႈၶိူင်ႈၼႆႉ ဢဝ်မႃးၸွႆးၵၼ် ႁႂ်ႈပဵၼ် 10 ၵီႇလူဝ်ႇၼႆလႆႈၶႃႈၼႃႇ။ ဢၼ်ၼႆႉ ၶွၼ်ႇထရူဝ်ႇပွၵ်ႉမၼ်း ၶွပ်ႈၶုမ်ယူႇၼႂ်းၼႆႉမူတ်းၶႃႈၼေႃႈ။ ၶႃႈ တေမီးၶႅင်ႇသူဝ်ႇလႃႇ လႄႈၵေႃႈမီး သီႇၼူဝ်ႇထၢႆႇမိူဝ်ႇ လႄႈၵေႃႈ ဢၼ်ၼႆႉ ပရဵၵ်ႉၵႃႇ ပွႆႇၾႆးၶိုၼ်ႈမိူဝ်း ၼိူဝ်ၵျွင်းတင်းမူတ်းၶႃႈၼေႃႈ။ ၼိူဝ်ဝၢင်းၽြႃး ၵူႈတီႈတီႈၶႃႈၼႃႇ။ မိူဝ်ႈလဵဝ် ပွႆႇၾႆးယူႇတီႈ ၵိၼ်ၾႆးယူႇတီႈ 3.4 ဢႅမ်ႇၶႃႈၼေႃႈ။ 3.4 ဢႅမ်ႇ။ ၼႆႉ ၽုၵ်ႇၽုၺ်ႇဝႆႉတင်းၶိုၼ်းၼိုင်ႈၶႃႈၼႆႉ။ မိူဝ်ႈဝႃး တေဢမ်ႇလႆႈသၢင်ႈၵွၼ်ႇ မိူဝ်ႈဝႃး သူဝ်ႇလႃႇၼၼ်ႉ ၶႅင်ႇသူဝ်ႇ တီႈဝႆႉၶႅင်ႇမၼ်းၼၼ်ႉယဝ်ႉလႄႈ ဢမ်ႇလႆႈသၢင်ႈတင်းဝၼ်းၼႃႇ။ ၽုၺ်ႇဝႆႉတင်းၶိုၼ်းၼႆႉ မႃးတူၺ်း PT မၼ်းလိူဝ်ၵႃႈ PT လိူဝ်ယူႇတီႈ 51.1 51.7 .6 ၶႃႈၼေႃႈ။ ၽုၺ်ႇဝႆႉတင်းၶိုၼ်းၶႃႈ မႃးလႄႈ။ မိူဝ်ႈၼႆႉၵေႃႈ ပေႃးမီးလႅတ်ႇၵေႃႈ တေလႆႈသၢင်ႈဝႆႉထႅင်ႈ။ မိူဝ်ႈလဵဝ်ၼႆႉ လႅတ်ႇပႆႇမႃးၶႃႈၼေႃႈ။ ဢေႃႈ လႅတ်ႇဢွၵ်ႇယဝ်ႉၼႆ တေၶိုၼ်ႈႁၢင်ႈၶႅင်ႇသူဝ်ႇလႃႇတီႈၼႆႈ လႄႈၵေႃႈ သၢင်ႈၵေႃႈသၢင်ႈ ၸႂ်ႉၵေႃႈၸႂ်ႉၵၼ်ၼေႃႈ။ ပေႃးၸႂ်ႉၵေႃႈ ဢၼ်တေၸႂ်ႉဢၼ်တၢင်းတႃႇလႆႈယဝ်ႉၵေႃႈ လိူဝ်ၼၼ်ႉၵေႃႈ ၵဵပ်းလူင်းၼႂ်းပႅတ်ႉၼႆႉၶႃႈၼေႃႈ။ ၼႂ်း PT သွင်လုၵ်ႈၼႆႉ တီႈလွႆမွၵ်ႇၶဝ်ႈ ဝဵင်းလႃႈသဵဝ်ႈၶႃႈၼေႃႈ။ ဢေႃႈၶႃႈ ၵေႃႈသႂ်ႇဝႆႉ သၢႆလိၼ် သၢႆယၢင်ႇ သၢႆၵၢဝ်း လဵပ်ႈလွႆးၶႃႈၼေႃႈ။ သဵၼ်ႈလဵၵ်းၼႆႉပဵၼ်ၶွင် AC သဵၼ်ႈယႂ်ႇသမ်ႉပဵၼ်ၶွင် DC ၶွင်ၶႅင်ႇသူဝ်ႇလႃႇၼၼ်ႉၶႃႈၼေႃႈ။ ဢဝ်ၽင်လူင်းလိၼ် သၢႆၵေႃႈ 2 မဵတ်ႉ 2 မဵတ်ႉ 2 မဵတ်ႉၶိုင်ႈ သဝ်ၵေႃႈ 2 မဵတ်ႉ 10 သဵၼ်ႇၼေႃႈ။ ၶႃႈ ဢၼ်ၼႆႉ ႁဝ်းၶိုၼ်ႈမိူဝ်းတူၺ်းတၢင်းၼိူဝ်ၶႃႈၼေႃႈ ဝႃႈ ၾႆး 3.4 ဢႅမ်ႇၼႆႉ ၸႂ်ႉယၢင်ႇလၢႆလၢႆၼႆႉ မိူဝ်ႈလဵဝ် ၽုၺ်ႇဝႆႉတီႈဝၢင်းၽြႃးလူင် တဵမ်တၢင်းၼိူဝ်ၶႃႈၼႆႉ ၼိူဝ်ၵျွင်းလွႆမွၵ်ႇၶဝ်ႈၼႆႉၶႃႈၼႆႉ 36 ႁူၺ်ႇ ၶႃႈ မိူဝ်ႈၶႃႈ ဢဝ်ၶိုၼ်ႈမိူဝ်းတူၺ်းတၢင်းၼိူဝ်ၶႃႈ။ ၶႃႈ ၶဝ်ႈမႃးရီႇဝိဝ်းၼႄ ၾႆးသူဝ်ႇလႃႇ 5 ၵီႇလူဝ်ႇၶႃႈၼေႃႈ တီႈၽြႃးလူင်လွႆမွၵ်ႇၶဝ်ႈ ဝဵင်းလႃႈသဵဝ်ႈၶႃႈ။ ၶႃႈ ၶဝ်ႈမႃးတၢပ်ႈဝႆႉပၼ် ၾႆးသူဝ်ႇလႃႇ 5 ၵီႇလူဝ်ႇၶႃႈၼေႃႈ။ ၼႆႉၶႃႈ ပိုတ်ႇပေႃးလႅင်းၶႃႈၼႃႇ ၸွမ်းၼႃႈဝၢင်းၽြႃးပဵၼ်ၸဝ်ႈ ၾႆး 36 လုၵ်ႈၶႃႈၼႃႇၼေႃႈ။ ၼႆႉၶႃႈ မိူဝ်ႈလဵဝ် ယၢမ်း 5 မူင်းၵၢင်ၼႂ် ၵၢင်ၶမ်ႈၵေႃႈတႆႈဝႆႉ ၵၢင်ၼႂ်ၵေႃႈ တိုၵ်ႉၵိုတ်းယူႇၶႃႈၼေႃႈ ၾႆးတိုၵ်ႉမီးယူႇၼႆႉ ၼႆႉၶႃႈ ၼႂ်းၵျွင်းလွႆမွၵ်ႇၶဝ်ႈၼႃႇၼေႃႈ ၽြႃးလူင်လွႆမွၵ်ႇၶဝ်ႈ ၸႄႈဝဵင်းလႃႈသဵဝ်ႈၶႃႈၼေႃႈ။